မႂ်ႇသုင်တင်းသဵင်ႈၶႃႈ။ ငဝ်းတူင်ႉၼႆႉ ႁဝ်းမႃးလၢမ်းတူၺ်း ဢတိၵ်ႈထီႇသၢမ် တူဝ်တႃႇပၢတ်ႈၼႆႉထႅင်ႈၼႆၶႃႈၼေႃႈ။ ပၢတ်ႈဝၼ်းထီႉ 16 လိူၼ်ထီႉ 8 ပီ 2023 ၼႆႉ ပၢတ်ႈၼႆႉ ၸဝ်ႈဝၢၼ်ႈလွႆ ပၼ်ဢတိၵ်ႈမၼ်းမႃးဝႃႈ ယူႇၵူႈဝၼ်း ၵိၼ်ၵူႈတႃႇ ၵိၼ်ဢမ်ႇမေႃဢိမ်ႇသေပွၵ်ႈ တီႈၸမ်ၵူၼ်းၵိၼ်ၶဝ်ႈၼႆၶႃႈဢေႃႈ။ သၢမ်တူဝ် တီႈတၢင်းတႂ်ႈၼႆႉ သမ်ႉပၼ်မႃး 881 845 452 ၼႆၶႃႈၼေႃႈ။ တီႈတၢင်းတႂ်ႈၽၢႆႇသၢႆႉၼႆႉ သမ်ႉပၼ်ႁၢင်ႈမႃးၸွမ်းၶႃႈၼႃႇ ၵူႈၵေႃႉ တေမိူၼ်ၸိူင်ႉၼင်ႇႁၢင်ႈပုင်းၽႆး ဢမ်ႇၼၼ်ၵေႃႈ မိူၼ်ၸိူင်ႉၼင်ႇႁၢင်ႈထူင်ၶဝ်ႈသုၵ်းသေၵေႃႈ ဢၢႆၶဝ်ႈၶိုၼ်ႈမႃး ႁိုဝ်ၵေႃႈဢမ်ႇႁူႉၶႃႈၼေႃႈ။ ၵူႈၵေႃႉ ၸၢမ်းဝူၼ်ႉၵၼ်တူၺ်းၶႃႈၼေႃႈ ဝႃႈတေပဵၼ်ႁၢင်ႈဢီႈသင်ၼႆ။ တီႈတၢင်းတႂ်ႈၽၢႆႇၶႂႃၼႆႉ သမ်ႉပၼ်သၢမ်တူဝ်မၼ်းမႃးထႅင်ႈ 268 443 ၼႆၶႃႈဢေႃႈ။ ၵူႈၵေႃႉ ၸၢမ်းဝူၼ်ႉၵၼ်တူၺ်းၶႃႈၼေႃႈ ဝႃႈတေပဵၼ်ဢီႈသင်ၼႆ။ ဢတိၵ်ႈမၼ်းတႃႇပၢတ်ႈၼႆႉတႄႉၵေႃႈဝႃႈ ယူႇၵူႈဝၼ်း ၵိၼ်ၵူႈတႃႇ ၵိၼ်ဢမ်ႇမေႃဢိမ်ႇသေပွၵ်ႈ တီႈၸမ်ၵူၼ်းၵိၼ်ၶဝ်ႈၼႆၶႃႈဢေႃႈ။ ၵူႈၵေႃႉဝူၼ်ႉဝႃႈတေပဵၼ်ဢီႈသင်ၼႆ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈၼႆၶႃႈၼေႃႈ။ ဢေႃႈၶႃႈ ဢတိၵ်ႈထီႇသၢမ် တူဝ်တႃႇပၢတ်ႈၼႆႉ သုတ်းယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ႁႂ်ႈၵၢမ်ႇလီတိုၵ်ႉထီႇၵၼ်ၵူႈၵေႃႉသေၵမ်းၶႃႈ။ ယဝ်ႉႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။